ၸၢင်ႈတုၵ်ႉၸၢင်ႈသုမ်းဢႃႈ။ ႁႃႉ။ ၸၢင်ႈတုၵ်ႉၸၢင်ႈသုမ်းၸၢင်ႈတၢႆ။ ၸၢင်ႈပဵၼ်ၽေးဢႃႈ။ ၸၢင်ႈပဵၼ်ၽေးဢႃႈ။ ၵမ်ႈၽွင်ႈႁဵတ်းၸိူင်ႉၼႃႇ ပေႃးတေၵႂႃႇတၢင်းတူၵ်း ပေႃးမီးႁႃႈၵေႃႉၼႆ ႁွင်ႉမွင်ၸွၵ်းၶႄးၵႂႃႇလႄႈၼႆ ၵႂႃႇၵဵပ်းဢဝ် မၢၵ်ႇႁိၼ်ၼၼ်ႉမႃးတၢင်ႇ ဢေး မွင်ၸွၵ်းၶႄးမႃးၵႂႃႇၸွမ်းႁဝ်း ႁဵတ်းထႃႈမႃး ၸိူင်ႉၼႆၵေႃႈ ၺႃးမႃးဢဝ်ၼႆၼႃႇ။ တၵႃႇႁဝ်းတၢင်းၼႆႉ ၸွင်ႇႁဵတ်းဢႃႈ မဵဝ်းၼၼ်ႉ။ ႁဵတ်းၶႃႈ။ ႁဵတ်းဝႃႈ။ ႁဵတ်းၶႃႈ။ ႁႃႉ ၵဵပ်းဢဝ်မွင်ၸွၵ်းၶႄးႁွင်ႉၵႂႃႇ ၽိူဝ်ႇၵႂႃႇဢမ်ႇႁိုင်ၵႃႈႁိုဝ် ၽိူဝ်ႇတူၺ်းၵႃးတၢင်ႇမီးၼမ်ႉပိၼ်ႈၵၢင်တၢင်းဝႃႈၼႆ။ မွင်ၸွၵ်းၶႄး ၵႃးတၢင်ႇမီးၼႃႇ ပိၼ်ႈႁိမ်းၽင်ႇတၢင်းႁႂ်ႈၼႆဝႃႈ။ တူၺ်းလူး ၸွင်ႇမီးယုၵ်ႉတီႈႁႃႉ ၸိူင်ႉၼႆ။ မီးဢႃႈ။ မၼ်းပိူင်ႈဢိူဝ်ႈ ဢၼ်ပိူၼ်ႈဝႃႈ ၵူၼ်းမိူဝ်ႈၵွၼ်ႇ ပိူၼ်ႈတႃႉၵၼ်ၼႆႉ ပိူၼ်ႈဝႃႈႁိုဝ် ႁႃႈဢမ်ႇလီတူၵ်း ႁူၵ်းဢမ်ႇလီဢွၵ်ႇၼႆၵူၺ်း။ ငဝ်ႈၵဝ်ႈတႄႉ ႁႃႈဢမ်ႇလီတူၵ်း ႁူၵ်းဢမ်ႇလီဢွၵ်ႇၼႆ ႁႃႈၵေႃႉၼႆ မၼ်းပႃးၵေႃႉ ႁႃႈဢမ်ႇလီတူၵ်း ႁူၵ်းဢမ်ႇလီဢွၵ်ႇဝႃႈ မိူဝ်ႈပိူၼ်ႈတႃႉၵၼ်။ ၵမ်းၼႆႉ ႁဝ်းၵူၼ်းမိူဝ်ႈလဵဝ်ၼႆႉ ဢမ်ႇပွင်ႇၸႂ် ၵမ်းၼႆႉ ႁႃႈၵေႃႉဢမ်ႇလီၵႂႃႇတၢင်းတူၵ်း ႁူၵ်းၵေႃႉဢမ်ႇလီၵႂႃႇတၢင်းဢွၵ်ႇဝႃႈ ပေႃးၵႂႃႇပဵၼ်ၶႃႈ ပဵၼ်ၽေး ႁေ ထၢမ်ဝႃႈ ပၢႆထဵၵ်းပၼ်ႁေ လွၵ်ႇပၼ်ႁေၼႆႉ ဢမ်ႇႁတ်းၵႂႃႇႁေ ၵမ်းၼႆႉ ပေႃးလႃးလႃး ဢမ်ႇၵႂႃႇဢမ်ႇပဵၼ်ၼႆၵေႃႈ မႃးမွင်ၸွၵ်းၶႄး ထၢမ်ဝႃႈ ၵႂႃႇၵဵပ်းဢဝ်မၢၵ်ႇႁိၼ်ၼႆ ႁွင်ႉတၢင်ႇၵႃးမႃးဝႃႈ ၸိူင်ႉၼႆၵေႃႈမီးဢႃႈ ၵူၼ်းႁဝ်းၼႆႉဢႃႈ။ မီးၶႃႈ။ ဢမ်ႇပိူင်ႈႁႃႉၼႆ ပိူင်ႈဢႃႈ။ တေဢဝ်ၵႃႈၼႆႉၵႂႃႇ ဢႃႇယုသၢဝ်း ပိူင်ႈ ၵူၼ်းမိူဝ်ႈၵွၼ်ႇၶဝ် ပိူၼ်ႈတႃႉပိူၼ်ႈဝႃႈၸိူင်ႉၼၼ် ႁႃႈဢမ်ႇလီတူၵ်းၼႆဝႃႈ သိၼ်သီႇလႁႃႈပႃး ဢမ်ႇလီပၼ်တူၵ်းတူဝ် ဢမ်ႇလီပၼ်ၽၢတ်ႇတူဝ် ၸွင်ႇၸႂ်ႈ။ ၸႂ်ႈၶႃႈ။ သိၼ်သီႇလႁႃႈပႃးၼႆႉ တေလႆႈမိူၼ်ၸိူင်ႉသိူဝ်ႈၶူဝ်းၼႆႉ ၸပ်းတူဝ်ႁဝ်းတႃႇသေႇၼႆဝႃႈ။ ၵူၼ်းႁဝ်းၼႆႉ ၵႂႃႇၸႄႈၵႂႃႇၵၢင်ပိူၼ်ႈ ပေႃးဢမ်ႇပႃးသိူဝ်ႈပႃးၶူဝ်းၼႆ ဢမ်ႇလီဢၢႆႁႃႉ။ လီဢၢႆဢႃႈ။ မၼ်းမိူၼ်ၼၼ်ၼေႃႈ ၵူၼ်းႁဝ်းၼႆႉ ပေႃးဝႃႈသိၼ်သီႇလႁဝ်းဢမ်ႇမီး ပေႃးၼႆ ၵႂႃႇၼႂ်းၸႄႈၼႂ်းၵၢင်ပိူၼ်ႈၼႆႉ ၽူႈလၵ်ႉၵႂႃႇၼၼ်ႉၼႆႉ ပေႃးႁဝ်းဝၢႆႇၵႂႃႇပုၼ်ႉၼႆ ပိူၼ်ႈၸီႉ ဝႆႉသတိ ဝႆႉသတိ ၼႆႉၵႂႃႇ ၵႂႃႇ တိၼ်ယၢဝ်းၼႃႇ မိုဝ်းယၢဝ်းၼႃႇ ၼႆ ပိူၼ်ႈဝႃႈႁိုဝ်။ ၶီႈတႄႉၵေႃႈ မိူၼ်ပိူၼ်ႈၼႆႉၵေႃႈ မၼ်းယၢဝ်းၵႃႈႁိုဝ် ၸွင်ႇၸႂ်ႈ။ ၸႂ်ႈၶႃႈ။ ၵူၺ်းၼႃႇ ႁႂ်ႈဢမ်ႇဝႃႈ တိၼ်ယၢဝ်း မိုဝ်းယၢဝ်း ဝႃႈႁႃႉ မၼ်းမေႃလၵ်ႉ မေႃဢဝ် မေႃယိပ်း မေႃယွပ်း ၼႆ ဢမ်ႇၸႂ်ႈႁႃႉ။ ၼၼ်ႉၼႃႇ ပိူၼ်ႈၶႂ်ႈဝႃႈ ၵူၼ်းၼႆႉ ပေႃးဢမ်ႇမီးသိၼ် ပေႃးၼႆ ပဵၼ်ၸိူင်ႉၼၼ်ၼႃႇ ဢမ်ႇလီဢၢႆပိူၼ်ႈၼႃႇ။ လီဢၢႆဢႃႈ။ သိၼ်သီႇလႁႃႈပႃး ယႃႇပၼ်တူၵ်းတူဝ် ၼႆ ပိူၼ်ႈဝႃႈတႄႉ ႁႃႈဢမ်ႇလီတူၵ်း ၼႆ။ ပေႃးမၼ်းတူၵ်း မၼ်းပဵၼ်သင်ဢႃႈ။ မၼ်းၸၢင်ႈလီဢၢႆပိူၼ်ႈ ၵူၼ်းႁဝ်းၼႆႉ ပေႃးၵႂႃႇလၵ်ႉၶူဝ်းပိူၼ်ႈ မိူဝ်ႈၼႆႉ ပိူၼ်ႈၼႄႁဝ်းဝႃႈ ပဵၼ်ၽူႈလၵ်ႉ ၽူႈလၵ်ႉၵႂႃႇလႄႈၵေႃႈ ဢမ်ႇမီးသရေႇ ဢမ်ႇမီးၼႃႈတႃ ပဵၼ်ၼၼ်ႁႃႉ။ ပဵၼ်ၶႃႈ။ မိူၼ်ၸိူင်ႉႁဝ်းၵႆႉၵူတ်းလုၵ်ႈထုၵ်ႇမေးပိူၼ်ႈၼႆၵေႃႈ တူဝ်ၼၼ်ႉၵေႃႈ ႁဝ်းၵႆႉယၢၼ်ၼႃႈႁိူၼ်းတႃယေးပိူၼ်ႈၼႆ ၵႂႃႇၼၼ်ႉၼႃႇ ဝႆႉသတိ ဢၼ်ၼႆႉ ဢၼ်ၼႆႉၼႃႇ ၼႆပိူၼ်ႈဝႃႈၼႆ။ သူပိူၼ်ႈပေႃးလႆႈၸူး ၸူးမႃး ၼႃႇ ပိူၼ်ႈပေႃးလၢတ်ႈၵၼ်ယူႇ။ ပဵၼ်ၸိူင်ႉၼႆ။ ပေႃးသိၼ်တူၵ်းတူဝ်ၼႆ မၼ်းပဵၼ်ၸိူင်ႉၼႆ ၼေႃႈ။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈဝႃႈ ႁႃႈဢမ်ႇလီတူၵ်းၼႆဝႃႈ။ သိၼ်သီႇလႁႃႈပႃးၼႆႉ ယႃႇပၼ်ၽၢတ်ႇတူၵ်းတူဝ်ၼႆ ပိူၼ်ႈဝႃႈၼႆၼႃႇ။ ဝႆႉႁႂ်ႈၵွၼ်ႇ ပေႃးမွၵ်ႈၼႆႉ ပွင်ႇၸႂ်ၼေႃႈ။ ႁူၵ်းဢမ်ႇလီဢွၵ်ႇၼၼ်ႉ မၼ်းပွင်ႇသင်လႃႇ။ ႁူ တႃ ၶူႈလင် သူပ်း တူဝ် ၸႂ် မီးလၢႆ မီးလၢႆဢၼ်။ မီးႁူၵ်းဢၼ်ၼေႃႈ။ မီးႁူၵ်းဢၼ်။ ၼႂ်းႁူၵ်းထႃႇၼၼႆႉ လေႃးၽ တေႃးသ မေႃးႁ ဢမ်ႇလီပၼ်ဢွၵ်ႇဝႃႈ ပိူၼ်ႈဝႃႈၼႃႇ ဢမ်ႇလီပၼ်ဢွၵ်ႇ။ လေႃးၽဢွၵ်ႇတၢင်းတႃ ၸွင်ႇယၢမ်ႈႁၼ် မိူၼ်ႁိုဝ်ဝႆႉ လၢတ်ႈတူၺ်းလူး။ လေႃးၽဢွၵ်ႇတၢင်းတႃ မိူၼ်ႁိုဝ်ဝႆႉဢႃႈ။ ၶႂ်ႈႁၼ်ဢႃႈ။ ႁႃႉ ႁၼ်ဢဝ် ၶႂ်ႈႁၼ်ထႅင်ႈ တေမႃးဝႃႈ မၢင်ႇသႃႇၵေႃႉၼၼ်ႉ ၼၢင်းသမီးၵေႃႉၼၼ်ႉ ၵေႃးရီးယႃး မင်းသမီး ဝႃႈၶိင်ႇၼႆႉ မႃးဢဝ်ၼႆ။ ၵမ်ႈၽွင်ႈ ႁဝ်းၵႂႃႇႁေႃးတြႃးတႃႇတီႈၼႃႇ ၶိင်ႇၵေႃးရီးယႃး ဢၼ်ပဵၼ်ၸၢတ်ႈၵေႃးရီးယႃးၶဝ် မီးဢမ်ႇၸႂ်ႈ ပိူၼ်ႈပျႃး။ မီးဢႃႈ။ ႁႃႉ တေမႃး ၵေႃးရီးယႃး တေမႃးၼႆ လုၵ်ႉမိူဝ်းႁဵဝ်ႈၼႃႇ။ ၵိုၼ်းၵူၼ်းႁေႃးတြႃးဝႆႉ တေႁဵတ်းသင် တေဢႅၼ်ႇၸွမ်းၵေႃႈ ဢမ်ႇၸၢင်ႈ။ ၸိူင်ႉၼႆၵေႃႈ မီး ၺႃးမႃး ႁဝ်းမုၼ်ၸဝ်ႈၼႃႇ။ ႁႃႉ ၶၢဝ်းၼႆႉ တေမႃးၼႆ ႁႅၼ် ၵမ်းၵမ်းႁႅၼ်တူၺ်းၼႃႇလီႇဝႃႈၼႃႇ။ ၽိူဝ်ႇၸမ်တေမႃးၼႆၵေႃႈ လုၵ်ႉမိူဝ်းႁဵဝ်ႈတူၺ်း။ ၼၼ်ႉဢီႈသင်ၼၼ်ႉ ၶႂ်ႈႁၼ်ၸႃႉ။ ႁၼ်ယဝ်ႉဢႃႈ။ ဢီႈသင်ဢွၵ်ႇတၢင်းတႃ။ လေႃးၽဢွၵ်ႇ။ လေႃးၽဢွၵ်ႇတၢင်းတႃ။ တြႃးၵေႃႈ ဢမ်ႇၶႂ်ႈထွမ်ႇယဝ်ႉ။ ၸွင်ႇၸႂ်ႈ။ ယဝ်ႉၶႃႈ။ တေႃးသဢွၵ်ႇတၢင်းတႃၼႃႇ ၸွင်ႇယၢမ်ႈႁၼ်။ မိူၼ်ႁိုဝ်ဝႆႉ ႁိုဝ်ဢွၵ်ႇ လၢတ်ႈတူၺ်းလူး။ ႁႃႉ ၵဝ်ယၵ်ႉၼႃႈဢမ်ႇၸွတ်ႇ ၸွင်ႇယၢမ်ႈယိၼ်းႁႃႉ မဵဝ်းၼၼ်ႉ။ မႅၼ်ႈၽီၵေႃႈ မႅၼ်ႈတပ်းၵေႃႈ ၸိူဝ်းၼၼ်ႉ ၸွင်ႇယၢမ်ႈယိၼ်းႁႃႉ။ ၼၼ်ႉ တေႃးသဢွၵ်ႇလႄႈၼၼ်ႉ။ တၢင်းတႃ။ ဢွၵ်ႇတၢင်းတႃၼႆႉႁႃႉ။ ပေႃးဢွၵ်ႇတၢင်းႁူမႃးႁိုဝ် ၵဝ်ထွမ်ႇသဵင်မၼ်းမႅၼ်ႈ မၼ်းမႅၼ်ႈထၢတ်ႈၵဝ် မႅၼ်ႈလူမ်းၵဝ်ၼႆ ဝႃႈမၼ်းလဵဝ်ၼႆႉ။ ပဵၼ်ၸိူင်ႉၼႆဢႃႈၼႃႇ။ လေႃးၽ တေႃးသ ၸွင်ႇဢွၵ်ႇ တၢင်းႁူ တၢင်းတႃ တၢင်းၶူႈလင် တၢင်းသူပ်း တၢင်းတူဝ် တၢင်းၸႂ်ၼႆႉ မီးႁႃႉ ႁူၵ်းထၢၼ်ႇၼႃႇ။ မီးဢႃႈ။ ၼႂ်းႁူၵ်းထၢၼ်ႇၼႆႉ ဢမ်ႇၸၢင်ႈဢွၵ်ႇလႆႈႁႃႉ ၸိူင်ႉၼႆ။ ဢွၵ်ႇလႆႈဢိူဝ်ႈ။ ၵူၺ်းၼႃႇ ပိူၼ်ႈလႆႈပိူၼ်ႈဝႃႈဝႆႉၼေႃႈ။ ႁူၵ်းဢမ်ႇလီဢွၵ်ႇ ၼႂ်းႁူၵ်းထၢၼ်ႇၼႃႇၼႆႉ လေႃးၽ တေႃးသ မေႃးႁ ယႃႇပေပၼ်ဢွၵ်ႇ ႁႂ်ႈမီးသတိ ႁႂ်ႈထိင်းသိမ်းလႄႈ ပိူၼ်ႈဝႃႈ။ ဢၼ်ၼႆႉဝႆႉၼႃႇ ၵူၼ်းမိူဝ်ႈၵွၼ်ႇ ပိူၼ်ႈတႃႉၵၼ်။ ႁဝ်းၼႆႉဝႃႈ ႁႃႈၵေႃႉဢမ်ႇလီၵႂႃႇတၢင်းတူၵ်းဝႃႈ ႁူၵ်းၵေႃႉဢမ်ႇလီၵႂႃႇတၢင်းဢွၵ်ႇဝႃႈ ႁဵတ်းႁိုဝ်မႃး။ ပေႃးၵႂႃႇတၢင်းဢွၵ်ႇ ပေႃးဝႃႈ ဢမ်ႇၵႂႃႇဢမ်ႇပဵၼ်ၼႆၵေႃႈ မႃးမွင်ၵျွၵ်ႉၶႄႉၵႂႃႇၸွမ်းႁွႆး ႁဵတ်းႁိုဝ်မႃးတူၺ်း။ ႁႃးလူဝ်း ပိူင်ဝႃႈပိူင် မၼ်းၸွင်ႇပိူင်ၵႆ ႁူး ၵႂႃႇၵၼ်တင်းႁွင်ႇတင်းၸၢၼ်းပႅတ်ႈယဝ်ႉ။ ဢမ်ႇပဵၼ်ၼၼ်ႁႃႉ။ ပဵၼ်ဢႃႈ။ ၵူၼ်းႁဝ်းမိူဝ်ႈလဵဝ်ၼႆႉဢႃႈ မၼ်းပဵၼ်ၸိူင်ႉၼႆဝႆႉၼႆၼေႃႈ။ ပေႃးလၢတ်ႈတိၵ်းတိၵ်းၼႆ ၵူဝ်ၸမ်ႁူမေႃတွင်းဢဝ် မွၵ်ႈ